တႄႉ သိုၵ်းမၢၼ်ႈလႄႈ ၸုမ်းပျီႇသူႉၸိတ်ႉ ဢၼ်ပဵၼ် ပျီႇသူႉၸိတ်ႉ ၵႃႇၵွႆႇယေး လႃးႁူႇ ႁိုဝ်ၼႆၼၼ်ႉတႄႉၵေႃႈ ၽၢႆႇၶၢဝ်ႇတႆးလွတ်ႈလႅဝ်းၶဝ် ဢမ်ႇလႆႈတႅမ်ႈတၢင်ႇဝႆႉပႃးလႄႈ ၽၢႆႇၶၢဝ်ႇလၢႆလၢႆႁူဝ်ၶေႃႈၶၢဝ်ႇၵေႃႈ ဢမ်ႇလႆႈတႅမ်ႈဝႆႉပႃးၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေဢဝ်ၶၢဝ်ႇဢၼ်ၼႆႉသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၵူၺ်းၵႃႈ ပိူင်ပဵၼ်တႆးႁဝ်းၶႃႈ တေတူၵ်းသုမ်းၼႃႈတီႈတႄႉယူႇႁႃႉ၊ တေလႆႈပဵၼ်ၸုမ်းဢူၼ်ႈဢွၼ်ႇ ယူႇၼႂ်းမိူင်းတႆးႁေ ႁဵတ်းၶတ်းၶႅင်ႈၶတ်းၶႃႁေ ပႂ်ႉၵဵပ်းၵိၼ်ၶွၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်းတႄႉယူႇႁႃႉ ၼႆၼၼ်ႉ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ လွင်ႈတၢင်းဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈသႂ်ႇႁၢႆႉပၢႆသီ ၶႂ်ႈထၢင်ႇလဵၵ်ႉတႆးႁဝ်းတႄႉၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၸိူင်ႉႁိုဝ်လႃႇ ႁဝ်းပဵၼ်တႆးမႃး ၼိုင်ႈၸၢတ်ႈၼိုင်ႈပၢၼ်ၼႆႉ ၵူၺ်းၵႃႈ ႁဝ်းလွၵ်ႇလႅၼ်လုၵ်ႈလၢၼ် လႄႈ လုၵ်ႈၼွင်ႉတပႄးႁဝ်းၵူၺ်း။ တႅမ်ႈမိူဝ်ႈပၢၼ်ဢၼ်တီႈပဵၼ်မႃးၸႃႉၵႂႃႇၸိူဝ်းၼၼ်ႉ ပေႃးႁဝ်းၶိုၼ်းမႃးဝူၼ်ႉတူၺ်း မိူၼ်ၼင်ႇၵၢပ်ႈပၢၼ်ယၢမ်းလဵဝ်ၼႆႉၼႆ ၸႂ်ထိုင်ၸဝ်ႈၶုၼ်သႃႇယူႇၶႃႈၼႃႇ။ ၸႂ်ထိုင်ၸဝ်ႈၶုၼ်သႃႇယူႇ။ ၸဝ်ႈၶုၼ်သႃႇၼႆႉ မၼ်းလၢတ်ႈတႄႉ မၼ်းႁဵတ်းတႄႉၶႃႈၼႃႇ။ မၼ်းလၢတ်ႈတႄႉ မၼ်းႁဵတ်းတႄႉ ႁဵတ်းသင်လႄႈ မၼ်းဢွင်ႇပေႉလႃႇၼႆ မၼ်းလၢတ်ႈတႄႉ မၼ်းႁဵတ်းတႄႉ။ လွင်ႈလွၵ်းလၢႆးပၢႆးမၢၵ်ႈမီးမၼ်းၵေႃႈ ဢဝ်လွင်ႈတၢင်းဢၼ်လႆႈငိုၼ်းမႃး ပိူၼ်ႈၼႄဢမ်ႇၵူဝ် ပိူၼ်ႈၵူဝ် ပေႃးမၼ်းၵူဝ်ဢမ်ႇႁဵတ်းၼႆၼၼ်ႉ ၵမ်းလိုၼ်းသုတ်းမႃး မၼ်းပဵၼ်ၶုၼ်ႁေႃၶမ်းယႃႈၽိၼ်ႇၵေႃႈ မိူင်းတဝၼ်းတူၵ်း ႁိုဝ် မိူင်းသႁရၢတ်ႉဢမေႇရိၵႃႇၶဝ် ယွၼ်းဢဝ်တူဝ်တီႈမၢၼ်ႈ မၼ်းလႅတ်းသႅဝ်းလႄႈ မၢၼ်ႈဢမ်ႇသူင်ႇတူဝ်ပၼ်။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉသမ်ႉ ၵူဝ်လႄႈၶီႈယၢၼ်ႉ ဢၼ်ဢမ်ႇၵူဝ်သမ်ႉ လူဝ်ႇလႆႈၵဵပ်းၵိၼ်ၶွၼ်ႇ ယွၼ်းၵိၼ်ၶဝ်ႈ ယွၼ်းငိုၼ်းပေႃႈမႄႈပီႈၼွင်ႉၵူၼ်းမိူင်း ပေႃးဝႃႈၼႆၸိုင် သမ်ႉတေၽိတ်းၸႂ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇပၢင်တိုၵ်း ၼႂ်းဝၼ်းထီႉ 22 ၼႂ်းဝၼ်းထီႉ 22 8 လိူၼ် ပီ 2026 ၼၼ်ႉ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ ဢွၼ်တၢင်းၵွၼ်ႇ။ ယဝ်ႉၵေႃႈ ၶႃႈႁဝ်းတေၵဵပ်းဢဝ်လၢႆႁူဝ်ၶေႃႈၶၢဝ်ႇသေ မႃးထတ်းသၢင်ၼႄပီႈၼွင်ႉႁဝ်းၶဝ်ၵႂႃႇ ၼႂ်းမိူင်းတႆးႁဝ်းၶႃႈ တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေယွၼ်းၶႂၢင်ႉဢဝ်ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 8 လိူၼ် ပီ 2026 ၼၼ်ႉၶႃႈၼေႃႈ။ သိုၵ်းမၢၼ်ႈႁူမ်ႈပျီႇသူႉၸိတ်ႉ သိုၵ်းမၢၼ်ႈႁူမ်ႈပျီႇသူႉၸိတ်ႉ သွၵ်ႈတဝ်ထိူၼ်ႇလႄႈ လႆႈပဵၼ်ပၢင်တိုၵ်းၵၼ်တင်း RCSSA RCSS RCSS SSA သိုၵ်းမၢၼ်ႈတၢႆႁူၵ်းၵေႃႉ။ လွမ်ႉမိူင်း ဝၼ်းထီႉ 22 8 လိူၼ် ပီ 2026။ မိူဝ်ႈၼႂ်းဝၼ်းထီႉ 22 8 လိူၼ် ပီ 2026 ၼၼ်ႉ မႅၼ်ႈၺႃးၼႂ်းလိူၼ်ၵဝ်ႈမႂ်ႇ လိူၼ်ၵဝ်ႈမႂ်ႇ ၵဝ်ႈၶမ်ႈ ပီတႆး 2120 ၼီႈ ဝၼ်းသဝ် ဝၼ်းၸၼေႇ ၶၢဝ်းယၢမ်း 12 မူင်း 10 မိၼိတ်ႉ တေႃႇထိုင် 12 မူင်း 30 မိၼိတ်ႉ ၽၢႆႇတပ်ႉမတေႃႇ ဢၼ်ၶုၼ်သိုၵ်းလူင် တၢၼ်းၼႅင်ႇၸူဝ်း ဢွၼ်ႁူဝ်တပ်ႉ ၶမယ 314 လႄႈ ၸုမ်းပျီႇသူႉၸိတ်ႉ ႁူမ်ႈႁႅင်းသိုၵ်း တူင်ႉၼိုင် မွၵ်ႈ 60 ၵေႃႉ ၶဝ်ႈသွၵ်ႈတဝ်ထိူၼ်ႇ ၶဝ်ႈသွၵ်ႈတဝ်ထိူၼ်ႇ ၼႂ်းပိုၼ်ႉတီႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS SSA လႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ႁိုင်မွၵ်ႈ 20 မိၼိတ်ႉ တီႈၶၢမ်ႈပၢင်လိူဝ်ႇ 2 လၵ်း တီႈၶၢမ်ႈပၢင်လိူဝ်ႇ 2 လၵ်း တႃႈၵေႃႇ ဢိူင်ႇသႅၼ်မွင်း ၸႄႈဝဵင်းမိူင်းပဵင်း မိူင်းတႆးပွတ်းဢွၵ်ႇၶူင်း ၼႆယူႇယဝ်ႉ။ ၼႂ်းပၢင်တိုၵ်းၼၼ်ႉ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈ လႄႈ ၸုမ်းပျီႇသူႉၸိတ်ႉ တၢႆႁူၵ်းၵေႃႉ မၢတ်ႇၸဵပ်းၼိုင်ႈၵေႃႉသေ လႆႈၶိုၼ်းထွႆဢွၵ်ႇပိုၼ်ႉတီႈၵႂႃႇ။ ၽွင်းထွႆၼၼ်ႉၵေႃႈ ၽၢႆႇသိုၵ်းမၢၼ်ႈၶဝ် ယူႇယူႇယိုဝ်းမၢၵ်ႇ 60 မမ သႂ်ႇၸွမ်းပိုၼ်ႉတီႈ ဢၼ်ၶဝ်ထၢင်ႇထိူမ်ဝႃႈ မီးၵူၼ်းသိုၵ်း RCSS SSA ယူႇသဝ်း ၸိူဝ်းၼၼ်ႉလႄႈ သွင်ၽၢႆႇတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၼႆယူႇယဝ်ႉ။ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 22 8 လိူၼ် ပီ 2026 ၶႃႈ။ လွင်ႈတၢင်းၸိူဝ်းၼႆႉၼႆ မၢၼ်ႈၼႆႉ မၼ်းၶႂ်ႈၵဝ်းယူႇယဝ်ႉ။ ပွတ်းတွၼ်ႈၼႆႉ မၼ်းၵေႃႈယူႇယူႇ ၵႆႉပဵၼ်ပၢင်တိုၵ်း ပျီႇသူႉၸိတ်ႉ ႁူမ်ႈမၢၼ်ႈၼႆႉ ပေႃးတၢင်းၼႆႉ လူဝ်ႇလႆႈတႅဝ်ႇတႄႉတႄႉ။ ပေႃးဝႃႈၼႆၸိုင် ၽၢႆႇတၢင်းၼႆႉ မၢၼ်ႈလႆႈမႆႈၸႂ်ၶႃႈၼႃႈ၊ မၢၼ်ႈလႆႈမႆႈၸႂ်။ ၵွပ်ႈသင်လႄႈ မၢၼ်ႈလႆႈမႆႈၸႂ်၊ ပေႃးဝႃႈ ပွတ်းဢွၵ်ႇၶူင်း ပွတ်းဢွၵ်ႇၶူင်း ႁိုဝ် ၼႂ်းၼႃႈတီႈ SSPP ၶဝ်ၵုမ်းၵမ်ၼၼ်ႉၼႆ ဝႃႈမၢၼ်ႈတိုၼ်းမႆႈၸႂ်ၶႃႈ။ ၵွပ်ႈသင်လႄႈ မၢၼ်ႈမႆႈၸႂ်လႃႇၼႆ ၼိုင်ႈ SSPP မၢၼ်ႈၵေႃႈသင်ႇလႆႈ၊ ၽၢႆႇတၢင်းဢွၵ်ႇၶူင်းၵေႃႈ သမ်ႉမီးဝႃႉ၊ ၽၢႆႇတၢင်းတူၵ်းၶူင်း ဢၼ်တီႈၼႃႈတီႈ SSPP ၵုမ်းၵမ်ၵေႃႈ ပဵၼ်ဝႃႉတင်းပိုၵ်းၶႃႈ။ သင်ဝႃႈ RCSS ၼႆႉ ပိုတ်ႇၼႃႈသိုၵ်းတႄႉတႄႉလႄႈ ၵူႈမိူင်းမိူင်း ဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ် ဢၼ်တူႉလူင်မိူင်းမၢၼ်ႈၼႆႉ ပေႃးၼႆ ယူႇၼႂ်းမိူင်းႁူမ်ႈတုမ် တူႉလူင်မိူင်းမၢၼ်ႈၼႆႉ ပေႃးၼႆ ၶဝ်ၸိူဝ်းၼႆႉ မၢၼ်ႈၼႆႉ မၼ်းတိုၼ်းပၼ်ႁႂ်ႈတႆးႁဝ်းၶႃႈ ၶိုၼ်ႈယႂ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဝႃႉ SSPP ဢၼ်ၼႆႉ တိုၼ်းႁူမ်ႈၵၼ်သေ တိုၵ်း RCSS ဢမ်ႇႁၢင်ႉၶႃႈ။ ၵမ်းၼႆႉ ဢၼ်ၵဝ်ၶႃႈၶႂ်ႈႁူႉထႅင်ႈလွင်ႈၼိုင်ႈ ဢၼ်ႁဵတ်းလႄႈ ႁဝ်းမီးႁႅင်းသိုၵ်းယဝ်ႉ ႁဝ်းဢမ်ႇၽဵဝ်ႈပႅတ်ႈ ၸုမ်းပျီႇသူႉၸိတ်ႉ၊ ပျီႇသူႉၸိတ်ႉ ဢၼ်ႁူမ်ႈမၢၼ်ႈသေ ၵႆႉၵႆႉမႃးလၵ်ႉမႃးယိုဝ်းႁဝ်းၼၼ်ႉ လီလႆႈၽဵဝ်ႈပႅတ်ႈတင်းပိုၵ်းၶႃႈ။ ဢမ်ႇဝႃႈမၼ်းတေပဵၼ်ၵူၼ်းၸၢဝ်းၶိူဝ်းလႂ်ၵေႃႈယဝ်ႉ ပေႃးဝႃႈမၼ်းတိုၵ်ႉႁၼ်ၸဝ်ႈၶွင်ၽႅၼ်ႇလိၼ် ၵူၼ်းၵိုၵ်းၼမ်ႉလိၼ်ႁိၼ်ၽႃ မိူင်းတႆးႁဝ်းၶႃႈၼၼ်ႉ ပဵၼ်ၶဵၼ်မၼ်းယူႇ ပေႃးၼႆၸိုင် ႁဝ်းၶႃႈလီလႆႈသိမ်းပႅတ်ႈၵမ်းသိုဝ်ႈၶႃႈ။ ဝႆႉၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ မၼ်းပဵၼ်သဵၼ်ႈၼၢမ်ဢၼ်လဵၵ်ႉလဵၵ်ႉ ႁႂ်ႈပႂ်ႉတမ်ႁဝ်းယူႇၼၼ်ႉၶႃႈ။ ႁဝ်းထၢင်ႇဝႃႈ ၼၢမ်ဢၼ်ၼႆႉ မၼ်းလဵၵ်ႉၼႃႇ ႁဝ်းယဵပ်ႇၵႂႃႇယူႇ တေဢမ်ႇၺႃးၶဝ်ၼႆ ၵမ်းလိုၼ်းသုတ်းမႃး မၼ်းၵေႃႈၸူၵ်ႉႁဝ်းယူႇလီၶႃႈ ၸိူင်ႉၼႆၼႃႇ။ ဢမ်ႇၸႂ်ႈဝႃႈၵဝ်ၶႃႈၵျႃႉ ဢမ်ႇၸႂ်ႈဝႃႈၵဝ်ၶႃႈၵတ်ႉၶႅၼ်ႇလႄႈ ဢွၵ်ႇမႃးလၢတ်ႈ ၵွပ်ႈပိူဝ်ႈဝႃႈ ၵၢၼ်ၶၢဝ်ႇၵၢၼ်ငၢဝ်းၵေႃႈ ပဵၼ်ၵၢၼ်ၸွႆႈၸိူဝ်ႉၸၢတ်ႈ ပဵၼ်ၵၢၼ်ပၼ်တၢင်းႁူႉတၢင်းႁၼ်လႄႈ ပိုတ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၽၢႆႇလႂ်ထုၵ်ႇလီႁဵတ်းၸိူင်ႉႁိုဝ် ၵၢၼ်ၸွႆႈထႅမ်ၸိူဝ်ႉၶိူဝ်းၸိူဝ်ႉၸၢတ်ႈႁဝ်းၶႃႈၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆၼၼ်ႉ ႁဝ်းလူဝ်ႇလႆႈၸွႆႈၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပိူၼ်ႈႁဵတ်းႁင်းႁဝ်းယူႇၼႆႉၼႆႉ ၽၢႆႇဢွၵ်ႇၶူင်းၼႆႉ သင်ဝႃႈ RCSS ဢဝ်လႆႈဝဵင်းလႂ်ဝဵင်းၼိုင်ႈ ႁႂ်ႈမၼ်းပဵၼ်ဝဵင်းၵိုၵ်းပိုၼ်း ဝဵင်းၵိုၵ်းလႅၼ်လိၼ်ၼႆႉ ၵမ်းသိုဝ်ႈၶႃႈ။ ဢၼ်ၵိုၵ်းလႅၼ်လိၼ်ၼႆႉ မၼ်းတေလႆႈငၢႆႈသေ ဢၼ်တီႈႁဝ်းတေၵႂႃႇဢဝ်ၵၢင်မိူင်းၼၼ်ႉၶႃႈဢေႃႈ ၼႃႇ။ ဢၼ်ၼႆႉ ယႃႇပေဝႃႈၶႃႈႁဝ်းလၢတ်ႈၼႄ မၢင်မဵဝ်းၼႆႉ ၶႃႈႁဝ်းၶႂ်ႈလၢတ်ႈႁႂ်ႈၵႄႈမၼ်း သူပ်းၶႃႈၼႆႉ မၼ်းၶူမ်းၼႃႇ။ ၵူၺ်းၵႃႈ သမ်ႉတေဝႃႈ ႁဝ်းၵႂႃႇပိုတ်ႇၼႄသဵၼ်ႈတၢင်းပိူၼ်ႈလူင် ႁဝ်းၶိုၼ်းၵႂႃႇၸီႉၼႄသဵၼ်ႈတၢင်းပိူၼ်ႈ တႃႇတေၶဝ်ႈမႃးၵူၺ်းၼႃႇ ၼႆၼၼ်ႉၼႃႇ။ ၵဝ်ၶႃႈဝူၼ်ႉဢမ်ႇပွင်ႇဝႃႈ တေလၢတ်ႈလီႁႃႉ ဢမ်ႇလၢတ်ႈလီၼႆ ၵဝ်ၶႃႈဝူၼ်ႉၵႂၢင်ႈယူႇၶႃႈ။ ၵူၺ်းၵႃႈ သင်ဝႃႈ RCSS ဢဝ်လႆႈႁေဝဵင်းၼိုင်ႈ ပေႃးၼႆၸိုင် ၵဝ်ၶႃႈယုမ်ႇယမ်ဝႃႈ မၼ်းတိုၼ်းႁိူဝ်ႈႁိူင်းမိူၼ်ႁူဝ်မိူင်းၼၼ်ႉၼႃႇ။ ႁဝ်းယူႇၵိုၵ်းၼိူဝ်လွႆတႆးလႅင်း ဢၼ်ဝႃႈၼႆႉၵေႃႈ မၼ်းပဵၼ်တီႈဢၼ်လွတ်ႈၽေးၶွင်တပ်ႉသိုၵ်းႁဝ်းလႄႈ ၵူၼ်းမိူင်းယူႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇႁူဝ်မိူင်းၼႆႉ မၼ်းမီးတၢင်းၶဝ်ႈဢွၵ်ႇ မၼ်းမီးလၢၼ်ႇမီးၵဵတ်ႉၶႃႈ။ ႁဝ်းသမ်ႉပၼ်ၸုမ်းပျီႇသူႉၸိတ်ႉ မႃးႁႃၵႄႇႁဵတ်းလွင်ႈလၢႆးပၢႆးမၢၵ်ႈမီးသေ ဢၼ်ၼႆႉ ႁဝ်းႁႅင်းဢမ်ႇၶဝ်ႈၵႂႃႇတင်ႈၶိုၼ်းတီႈၶုၼ်သႃႇၵဝ်ႇ။ မိူၼ်ၸိူင်ႉၼင်ႇ ၸွမ်းၼိူဝ်လွႆသၼ်လွႆၸိူဝ်းၼႆႉ ႁဝ်းၵေႃႈယူႇလႆႈၵူႈတီႈၶႃႈ ၼႂ်းမိူင်းတႆး။ ၵူၺ်းၵႃႈ ႁဵတ်းသင်လႄႈ ႁဝ်းသမ်ႉပၼ်ပိူၼ်ႈယူႇတီႈဢၼ် မၼ်းမီးၵဵတ်ႉလၢၼ်ႇ တႃႇတေႁဵတ်းလွၵ်းလၢႆးပၢႆးမၢၵ်ႈမီးၼၼ်ႉ ႁဵတ်းသင်ႁဝ်းၶႃႈသမ်ႉဢမ်ႇၶဝ်ႈၵႂႃႇ။ ဢၼ်ၼႆႉၶႃႈဢမ်ႇပႆႇပွင်ႇၸႂ်။ မိူၼ်ၸိူင်ႉၼင်ႇ ၸွမ်းဝဵင်းၵိုၵ်းပိုၼ်းလႅၼ်လိၼ်တႆးႁဝ်းၶႃႈၼႆႉ ႁဝ်းသမ်ႉပၼ်ပိူၼ်ႈယူႇ ပၼ်ပိူၼ်ႈႁႃၵိၼ် ႁဝ်းသမ်ႉယူႇၼိူဝ်လွႆ ႁဝ်းသမ်ႉယူႇၼႂ်းထိူၼ်ႇ ပိူၼ်ႈတင်းၵႂႃႇမၢင်ႉႁဝ်းၼႆႉ ၵဝ်ၶႃႈဢမ်ႇပွင်ႇၸႂ်တီႈၼႆႈဝႃႈ ၽႅၼ်ၵၢၼ်သိုၵ်း ၽႅၼ်ၵၢၼ်သိုၵ်းလႄႈ ၽႅၼ်ၵၢၼ်ၽူႈဢွၼ်ႁူဝ်ၶႃႈၼၼ်ႉ ၵဝ်ၶႃႈဢမ်ႇပွင်ႇၸႂ်သေဢိတ်း။ ပၢၼ်သိုပ်ႇပၢၼ်မႃးၼႆႉ လုၵ်ႈလၢၼ်တႆးႁဝ်း ဢၼ်လႆႈတူၵ်းသုမ်းလႄႈ ဢၼ်ၶႂ်ႈၵႂႃႇပဵၼ်ၸၢဝ်းၶိူဝ်းပိူၼ်ႈၼၼ်ႉ မၼ်းယွၼ်ႉၸႂ်ဝႃႈ ၵူၼ်းမိူင်းၼၼ်ႉ ၺႃးမႄး ၵူၼ်းမိူင်းၼၼ်ႉ ဢမ်ႇမီးၸႂ်ႁၵ်ႉသိူဝ်းသၼ်ႇၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တပ်ႉသိုၵ်းႁဝ်းၶႃႈ ဢၼ်ဢွၼ်ႁူဝ်ထူဝ်းၼႃႈႁေ ဢွၼ်လူင် ဢွၼ်လူင်မႃးတိၵ်းတိၵ်းၼႆလႄႈ မၼ်းၸင်ႇလႆႈဝႃႈ ႁဝ်းပဵၼ်တႆးၼႆႉ ၵႂႃႇပဵၼ်ၵူၼ်းၸၢဝ်းၶိူဝ်းဢွၼ်ႇၼႂ်းမိူင်းပိူၼ်ႈတႄႉ တေလီသေ ႁဝ်းပဵၼ်တႆးယူႇၼႂ်းမိူင်းယဝ်ႉၼႆ။ ဢၼ်ၼႆႉ ၶႃႈႁဝ်းယုမ်ႇယမ်ဝႃႈ ၵူၼ်းၵူႈၵေႃႉၵေႃႉ တေဝူၼ်ႉမိူၼ်ၶႃႈႁဝ်းၸၢႆးဝၼ်းၼႆႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းတေမုင်ႈမွင်းသိုၵ်းၸုမ်းလႂ်ၶႃႈလႃႇ။ ပေႃးဝႃႈ RCSS ၼႆႉ ႁႅင်းတဵမ်ၵေႃႈ ပႆႇတဵမ်ထူၼ်ႈ ဢမ်ႇတိုၵ်ႉယူႇၼႂ်းထိူၼ်ႇၼႂ်းလွႆ တီႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပႂ်ႉပၼ်ႁႅင်းၼႂ်းဝဵင်းယူႇၼၼ်ႉၼႆႉ ႁဝ်းလီလႆႈဢဝ်ဝဵင်းဢၼ်ၶိုၵ်ႉၶၢမ်ႇမၼ်းဢေႃႈ။ ဢမ်ႇၸႂ်ႈဝႃႈ ႁႂ်ႈမိူဝ်းဢဝ်တူၼ်ႈတီးဝႃႈ ဢမ်ႇၸႂ်ႈဝႃႈ ႁႂ်ႈမိူဝ်းဢဝ်မိူင်းၵိုင်လၢႆးၶႃႈ ၸႃႉၵႂႃႇၸိူဝ်းၼႆႉ ဢမ်ႇၶႃႈ။ ၵဝ်ၶႃႈၶႂ်ႈႁႂ်ႈသူၸဝ်ႈ မူၼ်ႉမေးၶိုၼ်းတူၺ်း လွၵ်းလၢႆးတႃႇတေၶဝ်ႈၼၼ်ႉ မိူၼ်ၸိူင်ႉၼင်ႇ ၵဵင်းတုင် တႃႈၶီႈလဵၵ်းၼႆႉ RCSS ဢမ်ႇၶဝ်ႈၵေႃႈ ဝႃႉတိုၼ်းတေၶဝ်ႈ။ ၵွပ်ႈပိူဝ်ႈၼၼ်လႄႈ မၢၼ်ႈၼႆႉ ဢဝ်ႁႅင်းသိုၵ်းၶဝ်ၼႆႉ ထွႆတီႈလဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်ၶဝ်ထွႆၵႂႃႇၼၼ်ႉ ၶဝ်တေၵႂႃႇတူပ်ႇတၢင်းမိူင်းယၢင်းထႅင်ႈႁိုဝ် တေၶဝ်ႈတၢင်းမိူင်းယၵ်ႉထႅင်ႈ ဢၼ်ၼႆႉတႄႉ ပႆႇႁူႉတႅတ်ႈတေႃးၶႃႈ။ ၵူၺ်းၵႃႈ ၵမ်းၼႆႉ ဢၼ်တီႈၵႂႃႇပႂ်ႉတပ်ႉၸိူဝ်းၼႆႉ ဢမ်ႇၸႂ်ႈသိုၵ်းမၢၼ်ႈၶႃႈ၊ ပဵၼ်ၸုမ်းပျီႇသူႉၸိတ်ႉၵူၺ်းၶႃႈဢေႃႈ။ ပီႈၼွင်ႉၶဝ် ပေႃးၶႂ်ႈႁူႉတီႈပွင်ႇမၼ်းၵေႃႈ ၸိူဝ်းၼႆႉ ဢၼ်လႂ်လီဝိပ်ႇၵေႃႈဝိပ်ႇၶႃႈ၊ ဢၼ်လႂ်လီၺၢၼ်းၵေႃႈၺၢၼ်းၶႃႈလႃႈ။ ၸဝ်ႈၶဝ် ယႃႇပေပႂ်ႉႁႂ်ႈၶၢဝ်းယၢမ်းၼၼ်ႉ တူၵ်းတႅမ်ႇၵႂႃႇတိၵ်းတိၵ်းၶႃႈလႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈပဵၼ်ၵူၼ်းလူင် ၽူႈဢွၼ်ႁူဝ်ၼၼ်ႉၼႆႉ တေႁဵတ်းမႃးပၢၼ်သိုပ်ႇပၢၼ်ၼၼ်ႉၼႆႉ တၢင်းလႅတ်းသႅဝ်းသူၸဝ်ႈၼၼ်ႉ ယႃႇႁႂ်ႈမၼ်း ၸမ်ဝၼ်းဢၼ်ပူၼ်ႉၵႂႃႇၼၼ်ႉ လွႆးလွႆးၶႃႈ။ ဢၼ်တၢင်းဝူၼ်ႉတၢင်းၸဵၼ်းၸႃး ဢၼ်လႅတ်းသႅဝ်းသူၸဝ်ႈၼၼ်ႉ ႁႂ်ႈမၼ်းၶိုတ်းတၼ်းၶၢဝ်းယၢမ်းလႄႈ ဢၼ်တေမႃးပိၼ်ႇပုတ်ႈသူၸဝ်ႈၼၼ်ႉ ႁႂ်ႈမၼ်းၶွင်ႉငၢမ်ႇၵၼ် မိူၼ်ၸိူင်ႉၼင်ႇ သူၸဝ်ႈဢွၼ်ႁူဝ်မႃးၼၼ်ႉ ၸွင်ႇတေပဵၼ်လႆႈၶႃႈႁႃႉ ၽူႈဢွၼ်ႁူဝ်တႆးႁဝ်းၶဝ် ပေႃးၼႆ။ ဢၼ်ၼႆႉတႄႉ သူၸဝ်ႈလႆႈယိၼ်းၵႂႃႇ လႆႈထွမ်ႇၵႂႃႇတႄႉ တိုၼ်းမီးၽႂ်ၶႂ်ႈတူၺ်းၼႃႈၶႃႈႁဝ်းၵေႃႈ။ ၵူၺ်းၵႃႈ သူၸဝ်ႈဢမ်ႇၶႂ်ႈတူၺ်းၼႃႈၵဝ်ၶႃႈၵေႃႈ ဢမ်ႇပဵၼ်သင်ၶႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈၵေႃႈ ပဵၼ်ၵူၼ်းမိူင်းတႆးၵေႃႉၼိုင်ႈ၊ ပေႃးပိူၼ်ႈႁဵတ်းႁင်းတႆးၼႆ ၵဝ်ၶႃႈၸဵပ်းၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈႁဵတ်းႁင်းႁဝ်း ႁဝ်းသမ်ႉဝႃႈ ႁဝ်းတိုၵ်းသိုၵ်းၶႅၼ်ႇ ႁဝ်းတိုၵ်းသိုၵ်းၵျႃႉ ၵွင်ႈလၢၵ်ႈၼၢၵ်ႈၵွင်ႈၵၢင်ႇႁဝ်းၼၼ်ႉ ဢမ်ႇလူဝ်ႇဝႆႉၼမ်ၶႃႈ။ ၵူၺ်းၵႃႈ ၽႅၼ်ၵၢၼ်သိုၵ်း ဢၼ်ဝႃႈၼႆႉ ဢၼ်ယၢၼ်တိုၵ်းၼႆႉ ဢၼ်ပိူၼ်ႈၵူဝ်ၼၼ်ႉ ႁဵတ်းသင်ႁဝ်းဢမ်ႇဢဝ်ဢွၵ်ႇမႃးၸႂ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ၶႂ်ႈဝႃႈၼႆဢေႃႈ။ ႁဵတ်းသင်ႁဝ်းၶႃႈဢမ်ႇဢဝ်ဢွၵ်ႇမႃးၸႂ်ႉၶႃႈ။ ႁဝ်းသမ်ႉဝူၼ်ႉဝႃႈ ႁဝ်းပဵၼ်ပီႈပဵၼ်ၼွင်ႉ ဢဝ်ၵၢၼ်မိူင်းဢိူဝ်ႈ ဢဝ်ၵၢၼ်သိုၵ်းဢိူဝ်ႈ ဢဝ်ၵၢၼ်မိူင်းဢိူဝ်ႈ ဢဝ်ၵၢၼ်သိုၵ်းဢိူဝ်ႈ ၵၢၼ်မိူင်းႁဝ်းၵႂႃႇႁဵတ်းၼႂ်းသၽႃး ၶဝ်ၸွႆႈသင်ႁဝ်းလႆႈၶႃႈ။ ဢမ်ႇလႆႈၶႃႈ ၼႃႈ။ မိူဝ်ႈၼႆႉ ႁဝ်းဢဝ်ၵၢၼ်သိုၵ်း ပိူၼ်ႈဝႃႈ တေဢမ်ႇလႆႈႁဵတ်းသိုၵ်းၸိူင်ႉၼၼ်ၸိူင်ႉၼႆ တေဢမ်ႇလႆႈပႂ်ႉၸိူင်ႉၼႆၸိူင်ႉၼႆ ႁဝ်းသမ်ႉႁဵတ်းၸွမ်းၶေႃႈၸီႉသင်ႇပိူၼ်ႈ မိူၼ်ၸိူင်ႉဝႃႈႁဝ်းငိူဝ်ႈဝႆႉၶႃႈၼၼ်ႉ ၼႃႈ။ မိူၼ်ၸိူင်ႉဝႃႈႁဝ်းငိူဝ်ႈဝႆႉၶႃႈၼႃႈ။ လၢႆးဢွင်ႇပေႉၼႆႉ ပိူၼ်ႈပႂ်ႉႁဝ်းၶႃႈ လၢႆးဢွင်ႇပေႉၼႆႉ လၢႆးဢွင်ႇပေႉၼႆႉ ပိူၼ်ႈပႂ်ႉႁဝ်းၶႃႈ၊ ပိူၼ်ႈႁဵတ်းၵႂႃႇတႄႉတႄႉ ပိူၼ်ႈဢဝ်ၵႂႃႇတႄႉတႄႉၶႃႈ ၼႃႈ။ ၵူၺ်းၵႃႈ ႁဝ်းသမ်ႉယုမ်ႇၵႂၢမ်းပိူၼ်ႈ၊ ႁၼ်ဝႃႈၵူၼ်းမိူင်းၵမ်ႉထႅမ်ပၼ်ႁႅင်း ႁၼ်ဝႃႈၵူၼ်းမိူင်း ပၼ်ႁႅင်းသူၸဝ်ႈ ၵမ်ႉထႅမ်သူၸဝ်ႈ မိူၼ်ၸိူင်ႉၼင်ႇ RCSS ႁဝ်းၵေႃႈ ၵႆႉလိုမ်းတူဝ်ၼႃႇၶႃႈ၊ ၵႆႉလိုမ်းတူဝ်ၼႃႇ။ ၼႂ်းဝၼ်းမိူဝ်ႈၼႆႉ ၶဵၼ်တႆးႁဝ်း ဢၼ်ဝႃႈဢမ်ႇၸႂ်ႈတႆး ဢၼ်ဝႃႈၼၼ်ႉ ယႃႇပေယုမ်ႇၶႃႈ ၼႃႈ။ ဢၼ်ပိူၼ်ႈၵူဝ်ၼၼ်ႉ ဢၼ်လၢႆးတိုၵ်းႁဝ်းၼၼ်ႉ ၵတ်ႉၶႅၼ်ႇတၢၼ်ႇႁိုဝ်ၼႆ ဢဝ်ဢွၵ်ႇမႃးၸႂ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ယွၼ်းၼွမ်းၶႃႈ ဢဝ်ဢွၵ်ႇမႃးၸႂ်ႉၶႃႈ။ ပေႃးႁဝ်းၶႃႈဢမ်ႇဢဝ်ဢွၵ်ႇမႃးၸႂ်ႉၼႆ ၽူႈၶဵၼ်ႁဝ်းဢမ်ႇမီးဝၼ်းၵူဝ်ႁဝ်းၶႃႈ။ ၽူႈၶဵၼ်မႃးဢိူမ်ႈၸမ်ႁဝ်းတီႈၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ။ ၽူႈၶဵၼ်ႁဝ်းမႃးဢိူမ်ႈၸမ်ႁဝ်း ႁဝ်းတေပႂ်ႉသိုၵ်းၶူဝ်းၶဵဝ်မႃးၸွႆႈႁဝ်းႁႃႉၼႆ ယႃႇပေၼွၼ်းၽၼ်ၶႃႈ ၸၢတ်ႈၼႆႉ။ ၶဝ်တၢႆၵႂႃႇတင်းမူတ်း ၸၢတ်ႈၼႃႈၵေႃႈ ဢမ်ႇပႆႇမႃးၸွႆႈႁဝ်းၶႃႈလႆႈၵွၼ်ႇဢေႃႈ။ ယႃႇဝႃႈတေၸွႆႈတပ်ႉသိုၵ်း RCSS ဢႃႈ၊ ႁဝ်းၵူၼ်းမိူင်းၵူၺ်းၵေႃႈ ၶဝ်ဢမ်ႇၸွႆႈလႆႈၶႃႈ ၼႃႈ။ တူၺ်းၶႃႈ မိူင်းတႆးပွတ်းႁွင်ႇ ၵမ်းၼႆႉ မိူင်းတႆးပွတ်းႁွင်ႇ မၼ်းတေယွၵ်းယွႆးၵွႆၽီမၼ်းမူတ်း ၵမ်းၼႆႉ ပိူၼ်ႈၶႂ်ႈၵဝ်းၼႃႇ ၼႂ်းၼႃႈတီႈ RCSS ၵုမ်းၵမ်ၵေႃႈ ၵမ်းၼႆႉ ဢၼ်မၢၼ်ႈၼႆႉဝႃႈ ဝၢင်းၽႅၼ်တႃႇႁႂ်ႈၸုမ်းၵျႃးၽႅၼ်ႉလႄႈ ၸုမ်းၶႄႇမေႃလႅၼ် ၸုမ်းၵႃႉယႃႈၼႆႉ မႃးပိုတ်ႇၼႂ်းၼႃႈတီႈ RCSS မၼ်းဢမ်ႇဢွင်ႇလႄႈ ပိူၼ်ႈၸင်ႇလႆႈဢဝ်ႁႅင်းသိုၵ်းၶဝ်ႈတဝ်ႈထိူၼ်ႇၼႆႉ တႃႇတေဝၢင်းၽႅၼ်ဢဝ်ၸုမ်းၶႄႇမေႃလႅၼ်ၼႆႉၶဝ်ႈမႃး။ ၸုမ်းၶႄႇမေႃလႅၼ်ၼႆႉ ပဵၼ်ၸုမ်းသိုၵ်းယဵၼ်ၶႃႈၼႃႈ၊ ဢမ်ႇၸႂ်ႈဝႃႈ ၶဝ်မႃးလွၵ်ႇလႅၼ်ၵိၼ်ငိုၼ်းလၢႆလၢႆ၊ ၶဝ်ပဵၼ်ၸုမ်းသိုၵ်းယဵၼ်။ ၵွပ်ႈပိူဝ်ႈၸုမ်းသိုၵ်းယဵၼ်ၼႆႉၼႆႉ ပေႃးဝႃႈၶဝ်လဵပ်ႈႁဵၼ်းမႃးတူၺ်းလီယဝ်ႉ တီႈယူႇတၼ်းသဝ်းမၼ်း ၵႂႃႇတၢင်းၼႆႉမႃးတၢင်းၼႆႉ ပေႃးဝႃႈႁဝ်းၶဝ်ႈမႃးပၵ်းလႆႈတီႈၼႆႈ ပေႃးသိုၵ်းၶဝ်မႃးတၢင်းၼႆႉ ႁဝ်းတေပႂ်ႉၵႆၼႆၼႆႉ မၼ်းပဵၼ်လွၵ်းလၢႆးသိုၵ်းယဵၼ် ပိူၼ်ႈပွႆႇၵႆ။ ၵူၺ်းၵႃႈ တႆးႁဝ်းၶႃႈသမ်ႉငိူဝ်ႈ ပေႃးဝႃႈတႆးငိူဝ်ႈၼႆ သမ်ႉပႃးၶၢဝ်ၵေႃႉၼိုင်ႈၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ။ လွၵ်းလၢႆးသိုၵ်းယဵၼ်ၼႆႉ မၼ်းလီၵူဝ်ႁေ ဢၼ်သဵင်ၵွင်ႈတႅၵ်ႇၼႆႉၵွၼ်ႇၶႃႈဢေႃႈ။ လွၵ်းလၢႆးသိုၵ်းယဵၼ် ဢၼ်ၶႄႇၶဝ်ပွႆႇမႃးႁေ တႃႇတေဢဝ်ဝႃႉၵႂႃႇပၵ်းဝႆႉၼႆႉ ၼႂ်းမိူင်းတႆးၼၼ်ႉ ၸွတ်ႇမူတ်းယဝ်ႉၶႃႈ ပီႈၼွင်ႉၶဝ် တွင်ႈႁၼ်ၶႃႈၼႄႈ။ ဢၼ်ပိူၼ်ႈဝႃႈ သိုၵ်းမၢၼ်ႈၵႂႃႇၸွမ်းဢဝ်ၸုမ်းၵျႃးၽႅၼ်ႉၼႆႉ ၸၢၼ်ႇယွမ်းယွပ်းၸုမ်းၵျႃးၽႅၼ်ႉၼႆႉ လီၸႂ်ဢိူဝ်ႈ။ ၼိုင်ႈတီႈၼႆႉ မီးပဵၼ်ႁဵင်၊ မၢင်တီႈၼႆႉ မီး 400-500 ၵႂႃႇယွပ်းလႆႈ 20 ၵေႃႉ 30 ၵေႃႉ။ ၵႂႃႇယွပ်းလႆႈ 20 ၵေႃႉ 30 ၵေႃႉ။ ဢၼ်ႁူဝ်ပၢၵ်ႇၼၼ်ႉ ၶႃႈလူး ၵႂႃႇလႂ်လႃႇ။ ဢၼ်ႁူဝ်ႁဵင်ၼၼ်ႉ ၶႃႈလူး ပွႆႇဝႆႉၵႃႈလႂ်ၶႃႈလႃႇ။ ဢၼ်ၼႆႉ ပိူၼ်ႈဢဝ်ဢွၵ်ႇၼႃႈဝႃႈ တႃႇတေဝႃႈ သိုၵ်းမၢၼ်ႈႁဵတ်းသိုဝ်ႈယူဝ်းတေႃႇ ၸုမ်းသိုၵ်းယိပ်းၵွင်ႈၵၢင်ႇလႄႈ ဢၼ်ႁဵတ်းတေႃႇ လွင်ႈထဵင်ပဵင်းၼႂ်းမိူင်းၼႆၼၼ်ႉ ၶဝ်ဢမ်ႇမီးလွင်ႈၸႂ်မႅတ်ႉတႃႇတြႃးၸိူင်ႉၼႆ။ တႆးႁဝ်းငိူဝ်ႈလႄႈယုမ်ႇၶဝ်ၵူၺ်း ၼႃႈ။ လုၵ်ႈဢွၼ်ႇတႆး ဢၼ်ၵႂႃႇႁဵတ်းသိုၵ်းမၢၼ်ႈၼၼ်ႉၵေႃႈငိူဝ်ႈ ၼႃႈ။ ၼႂ်းဝၼ်းမိူဝ်ႈလဵဝ်ၼႆႉ မိူၼ်ၸိူင်ႉၼၼ်ၼႆႉ ၼႃႈတီႈ SSPP ၼၼ်ႉ သိုၵ်းမၢၼ်ႈၵေႃႈ ၵဵပ်းၶဝ်သိုၵ်း ၵဵပ်းတႆးၶဝ် ၵဵပ်းလုၵ်ႈလၢၼ်တႆးႁဝ်းၶႃႈ ၵႂႃႇထႅင်ႈၶႃႈ။ ဢၼ်ၼႆႉ ၸွင်ႇပွင်ႇၸႂ်ၶႃႈႁိုဝ်။ လွၵ်းလၢႆးၽႅၼ်ၵၢၼ်သိုၵ်းပိူၼ်ႈၼႆႉ ပိူၼ်ႈတိုၼ်းဢဝ်ၼမ်ႉမၼ်းမူ ၶိုၼ်ႈၶူဝ်ၼိူဝ်ႉမူၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ တႆးႁဝ်းၵမ်ႈၽွင်ႈၼႆႉ မၼ်းပႆႇပွင်ႇၸႂ်။ ပေႃးႁဝ်းၶႃႈတေပႆမုင်ႈမွင်းဝႃႈ RCSS မိူင်းလႃးၼႆႉ ယႃႇပေမုင်ႈမွင်းၶႃႈ၊ ယႃႇပေမုင်ႈမွင်း။ ၵဝ်ၶႃႈတႄႉ တိုၼ်းမုင်ႈမွင်းၶႃႈ။ ၵွပ်ႈပိူဝ်ႈသင်လႃႇ၊ ငဝ်ႈ SSPP ဢမ်ႇၸႂ်ႈတႆး၊ ငဝ်ႈမိူင်းလႃး ဢမ်ႇၸႂ်ႈတႆး။ ၵူၺ်းၵႃႈ ဢဝ်ၵူၼ်းလူင် ဢၼ်မိူၼ်ၸိူင်ႉၼင်ႇ ပုင်ႇၽၢင်ဝႃႈ ပိူၼ်ႈၵူဝ် RCSS ၶဝ်ႈတိုၵ်းမိူင်းလႃးလႄႈ ၶဝ်ဢဝ်ၸႂ်ပဵၼ်တႆးၵူၺ်း။ ဢၼ်ၼႆႉ ၽႅၼ်ၵၢၼ်ပိူၼ်ႈ ပေႃးမီးမႃးမူတ်းယဝ်ႉ။ ပိူၼ်ႈလွၵ်ႇႁႂ်ႈတႆးႁဝ်းၶႃႈ လူင်လိုမ်းတူဝ် ႁႂ်ႈပိူၼ်ႈပႂ်ႉတွၵ်ႇဢဝ် ၵမ်းလႂ်ၵမ်းၼၼ်ႉၵူၺ်း။ မိူင်းလႃးၵေႃႈ ၶၢၵ်ႈၼႃႈတီႈတိၵ်းတိၵ်းၶႃႈ ၵမ်းၼႆႉ၊ ၶၢၵ်ႈၼႃႈတီႈတိၵ်းတိၵ်း ၵမ်းၼႆႉ။ တႃႇတီႈ RCSS ဢၼ်ၽၢႆႇဢွၵ်ႇၶူင်းၼႆႉ ဢၼ်လႆႈထွႆၵေႃႈ ထွႆဢဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈဢမ်ႇပွင်ႇၸႂ်ႁေဢိတ်းဝႃႈ လွၵ်းလၢႆးၽႅၼ်ၵၢၼ်သိုၵ်းၵၼ် ၵူၼ်းလူင်လႅၼ်လုၵ်ႈၼွင်ႉႁႃႉ၊ ဢမ်ႇၼၼ် တေႁဵတ်းၽႅၼ်ၵၢၼ်ယၢၼ်သိုၵ်းၸိူင်ႉႁိုဝ်၊ တေတိုၵ်းၼိူဝ်ၽိူၼ်သေ ပၢႆၵွင်ႈတၢင်းတႂ်ႈၼႆႉ ဢမ်ႇတိုၵ်းဢဝ်ၶႃႈၼႆ။ ပေႃးတေဝႃႈ ၽႅၼ်ၵၢၼ်တိုၵ်းတႄႉတႄႉၼႆႉ ၵဝ်ၶႃႈဝႃႈ RCSS ၼႆႉ ပဵၼ်ၸုမ်းသိုၵ်းဢၼ်ၵတ်ႉၶႅၼ်ႇ သေပိူၼ်ႈမူတ်းၶႃႈ။ ၵူၺ်းၵႃႈ လၢႆးတိုၵ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ၶဝ်မႃးလဵပ်ႈႁဵၼ်းတူၺ်းဢဝ်ၼႆ ဢွင်ႇပေႉၵူႈတီႈ။ ၵူၺ်းၵႃႈ ဢၼ်ဢွင်ႇပေႉၼႆႉ ၸဝ်ႈႁဝ်းသမ်ႉ ယုမ်ႇယမ်ၵႂၢမ်းပိူၼ်ႈၼမ်ႁႅင်းပႅတ်ႈဢိတ်းၼိုင်ႈ။ ပိူၼ်ႈဝႃႈတေဢုပ်ႇႁဝ်းၼႆႉ ၵႂၢမ်းပိူၼ်ႈတႄႉ ဝႃႈတေဢုပ်ႇႁဝ်းၼႆႉ ၵမ်းလိုၼ်းသုတ်းမႃး ပိူၼ်ႈတိုၵ်းႁဝ်းယဝ်ႉ ပိူၼ်ႈၸင်ႇမႃးဢုပ်ႇႁဝ်းၼၼ်ႉ လႆႈဝႃႈ ပိူၼ်ႈၶႂ်ႈတွၵ်ႇႁူဝ်ႁဝ်းႁေၵေႃႈ ပိူၼ်ႈၶႂ်ႈလၢတ်ႈၵႂၢမ်း ပိူၼ်ႈၸင်ႇၶႂ်ႈလၢတ်ႈၵႂၢမ်းလီၸိူင်ႉၼၼ်ၶႃႈဢေႃႈ ၸဝ်ႈၶႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၵဝ်ၶႃႈသႄႉသူၸဝ်ႈၶႃႈၼႃႈ။ ၵူၺ်းၵႃႈ လွင်ႈတႄႉ ဢၼ်ပဵၼ်မႃး မိူင်းတႆးပွတ်းႁွင်ႇႁဝ်းၶႃႈ တေႃႇထိုင်ဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼၼ်ၼႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းသိုၵ်းႁဝ်း ဢၼ်ယူႇပႂ်ႉတပ်ႉၸိူဝ်းၼၼ်ႉ ပိူၼ်ႈၶႂ်ႈၵႂႃႇယူႇၶႃႈလူး။ သူၸဝ်ႈၸၢမ်းတူၺ်းၶႃႈၼႃႈ။ သိုၵ်း 5 ပီ သိုၵ်း 10 ပီဝႃႈ ႁဵတ်းမီးလွင်ႈႁင်းၶႃႈ။ မိူဝ်ႈဢၼ်တီႈၵဝ်ၶႃႈႁၼ် မိူင်းတႆးပွတ်းႁွင်ႇ တေႃႇထိုင်မႃးပွတ်းၸၢၼ်းၼႆႉ ဢၼ်မႃးၸွမ်း RCSS ၵေႃႈ မီးတင်းၼမ်။ ၵွပ်ႈပိူဝ်ႈသင် မိူဝ်ႈတေတိုၵ်း ၵူၼ်းသိုၵ်းဢမ်ႇၵူဝ်သင်၊ ၵူၺ်းၵႃႈ ၽူႈဢွၼ်ႁူဝ် ဢမ်ႇပၼ်တိုၵ်း ဢမ်ႇမီးဢမိင်ႉယိုဝ်း။ ၵွပ်ႈပိူဝ်ႈၼၼ်လႄႈ ၵဵပ်းဝႆႉသင်ၶႃႈ မၢၵ်ႇၵွင်ႈ ဢၼ်ပိူၼ်ႈဝႃႈ ၼၢမ်ယွၵ်ႈၶိုၼ်းဢဝ်ၼၢမ်မူင်ႇၼၼ်ႉ ႁဝ်းတိုၵ်းၽူႈၶဵၼ်ပေႉ ႁဝ်းလူဝ်ႇဢဝ်မၢၵ်ႇၵွင်ႈၽူႈၶဵၼ်ၶိုၼ်း ယိုဝ်းႁူဝ်ၽူႈၶဵၼ်ၶိုၼ်းၵေႃႈလႆႈၶႃႈ။ ၵူၺ်းၵႃႈ လွင်ႈၼႆႉ သင်ဝႃႈမၼ်းၽိတ်းၵေႃႈ ယွၼ်းၼွမ်း၊ ၵွပ်ႈပိူဝ်ႈၵဝ်ၶႃႈၸၢႆးဝၼ်း ယၢမ်ႈႁဵတ်းသိုၵ်းလႄႈ လႆႈလၢတ်ႈတေႃႇတႆးၵေႃႉဢၼ်ပဵၼ်သိုၵ်းဝႆႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းဝႃႈ ႁဝ်းတေပႂ်ႉပေႃးၼႆၸိုင် ပႂ်ႉတေႃႇထိုင်ၸၢတ်ႈၼႃႈၵေႃႈ လႆႈၵႃႈၼႆႉၵူၺ်းၶႃႈ။ သင်ဝႃႈ ပၢႆးဝူၼ်ႉဢၼ်လႅတ်းသႅဝ်း မိူၼ်ၸိူင်ႉၼင်ႇ ၸဝ်ႈၵွၼ်းၸိူင်းၵေႃႈပဵၼ် ၸဝ်ႈသွႆးသွၼ်ႉတႃႉ ၸဝ်ႈၵွၼ်းၸိူင်း ၶဝ်ၸဝ်ႈၸိူဝ်းၼႆႉ ပဵၼ်တႆးၸႅတ်ႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢၼ်မႃးႁဵတ်းႁႂ်ႈမၼ်းႁိူဝ်ႈႁိူင်းလႄႈ ဢၼ်တီႈႁႅင်းသိုၵ်းၼမ်မႃးၼႆႉ ၶုၼ်သႃႇ ၶုၼ်သႃႇဢွၼ်ႁဵတ်းဢွၼ်သၢင်ႈ လိုပ်ႈဝႃႉၶၢမ်ႈၶူင်းလႆႈ။ မိူဝ်ႈပၢၼ်ၼၼ်ႉ ပိူၼ်ႈဢွၼ်ၸင်းၶုၼ်သႃႇဝႃႈ ပေႉၵိၼ်တႆး ၼဵၵ်းၵိၼ်တႆး။ ၼိုင်ႈ သိုၵ်းႁဝ်းၵဵပ်း ဢၼ်တီႈမၼ်းႁဵတ်းၽိတ်းၼႆႉ ၵွပ်ႈသင်ဢႃႈ။ ၼိုင်ႈ ၵဵပ်းဢဝ်လုၵ်ႈဢွၼ်ႇ ဢၼ်ဢမ်ႇပႆႇပေႉတူဝ် ဢၼ်ၼၼ်ႉမၼ်းႁဵတ်းၽိတ်း။ ၵမ်းလိုၼ်းသုတ်းမႃး မၼ်းဢၢၼ်းႁႂ်ႈဝႃႉၼႆႉ ၶၢမ်ႈၶူင်းႁႂ်ႈလႆႈ ယႃႇႁႂ်ႈယူႇၽၢႆႇတူၵ်းၶူင်း မၼ်းၸဝ်ႈႁဵတ်းလႆႈ။ ၵဝ်ၶႃႈသဵတ်ႈလၢႆဢၼ်ၼႆႉ။ ၵူၺ်းၵႃႈ ၵမ်းလိုၼ်းသုတ်းမႃး တႆးႁဝ်းၶႃႈတႅၵ်ႇၵၼ်၊ ၸဝ်ႈၵၢၼ်းယွတ်ႈတႅၵ်ႇၵႂႃႇတၢင်း ၸဝ်ႈယွတ်ႈသိုၵ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၵႂႃႇထႅင်ႈတၢင်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၶႂ်ႈမိူဝ်းႁႃၸဝ်ႈၵၢၼ်းယွတ်ႈ မၢၼ်ႈဢမ်ႇႁပ်ႉ၊ ၶႂ်ႈမိူဝ်းႁႃၸုမ်းဝၢၼ်ႈႁႆး ဝၢၼ်ႈႁႆးဢမ်ႇႁပ်ႉ။ ၶိုၼ်းထွႆလူင်းမႃးမိူင်းတႆးပွတ်းၸၢၼ်း မႃးတင်ႈလွႆတႆးလႅင်းၼႆႉ ၶၢဝ်းတၢင်း 30 ပီပၢႆ ႁၢင်ႈလီႁႃႉ ႁၢင်ႈၸႃႉ ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ႁၼ်ယူႇၶႃႈၼႃႈ။ တေဢဝ်ၵူၼ်းမိူင်းတႆးပွတ်းႁွင်ႇ လီၸၢပ်ႈမိူင်းၶႄႇ တေႃႇထိုင်မိူင်းတႆးပွတ်းၸၢၼ်း လႄႈ ၼွၵ်ႈမိူင်းၶဝ် လႆႈၶိုၼ်ႈႁွတ်ႈ ဢမ်ႇဝူၼ်ႉဝႃႈမၼ်းၵႆ။ ဢၼ်ၼႆႉ လႆႈၸႂ်ႁႃႉ ဢမ်ႇလႆႈၸႂ်ၼႆ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းဝႆႉၸႂ်ၸုမ်း RCSS လႄႈ ႁၵ်ႉ RCSS ၼွင်ႇတႃႉ RCSS။ ၵူၺ်းၵႃႈ ပွတ်းတွၼ်ႈဢၼ်တီႈမီးမေးမၢၼ်ႈ မီးၽူဝ်မၢၼ်ႈၼမ်ၼမ်ၼၼ်ႉ သူၸဝ်ႈယူႇသတိၶႃႈ။ ၵွပ်ႈပိူဝ်ႈသင် ၼၢင်းယိင်းတႆးႁဝ်းၶႃႈၼႆႉ ဢမ်ႇမီးၸႂ်ႁၵ်ႉၸိူဝ်ႉၸၢတ်ႈ။ ၵွပ်ႈသင်လႃႇ ၵႂႃႇပၼ်ပိူၼ်ႈၼွၼ်းၸွမ်းယဝ်ႉၵေႃႈ ႁၼ်ၶွင်ပိူၼ်ႈၼၼ်ႉ ပဵၼ်မုၼ် ပဵၼ်ၵုသူဝ်ႇၶဝ်တႄႉတႄႉဝႃႈ တႃႇတေၶဝ်မီးၸႂ်မဵတ်ႉတႃႇတြႃးတေႃႇတႆးႁဝ်းၶႃႈၼၼ်ႉ မီးဢႃႈ။ ၶႃႈႁဝ်းလၢတ်ႈသိုဝ်ႈသိုဝ်ႈၶႃႈၼႆႉ ၶႃႈႁဝ်းပဵၼ်ၵူၼ်းမႃး ၶႃႈႁဝ်းဢမ်ႇၵူဝ်ယဝ်ႉဢႃႈ ၼႃႈ။ တႆးႁဝ်းတုၵ်ႉၶ ပေႃးဝႃႈၶႃႈႁဝ်းၽုၵ်ႇတီႈၼိုင်ႈ ၶႃႈႁဝ်းတေဢဝ်မၢၵ်ႇၶဝ်ႈတဝ်ႈၼမ်ႉတီႈၼိုင်ႈ ပိူၼ်ႈတေပၢင်တိုၵ်းၼႂ်းမိူင်းတႆးႁဝ်းၶႃႈတိၵ်းတိၵ်း။ ၵွပ်ႈသင်ၶႃႈ ပိူၼ်ႈၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈၵွတ်ႇၽၢၼ် ပိူၼ်ႈၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈဢိုပ်းၶဝ်ႈ ပိူၼ်ႈၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈမီးၶဝ်ႈတႃႇတေၸွႆႈထႅမ်တပ်ႉသိုၵ်းႁဝ်း။ ဢၼ်ၼႆႉ ၸွင်ႇသူၸဝ်ႈဝူၼ်ႉပွင်ႇၶႃႈၼႆႉ။ ႁဝ်းဢမ်ႇလူဝ်ႇလႆႈၵူဝ်ၶႃႈ ပၢင်တိုၵ်းသိုၵ်းသိူဝ်ဢၼ်ဝႃႈၼႆႉ ဢမ်ႇႁဵတ်းဢမ်ႇတိုၵ်းဢၼ်ဝႃႈၼၼ်ႉ ၵဝ်ၶႃႈပေႉဝူၼ်ႉၵႂၢင်ၸွမ်းသူၸဝ်ႈၵေႃႈဢမ်ႇႁူႉ။ ႁမ်ႉတိုၵ်ႉဝႃႈ ဝူၼ်ႉထိုင်ဝႃႈ SSPP တေႁူမ်ႈႁဝ်းလႆႈ ၸုမ်းပျီႇသူႉၸိတ်ႉတေႁူမ်ႈႁဝ်းလႆႈၼႆ။ ပေႃးပဵၼ်ပၢႆးဝူၼ်ႉၵဝ်ၶႃႈၸၢႆးဝၼ်းတႄႉ ၸုမ်းပျီႇသူႉၸိတ်ႉ ဢၼ်ဢမ်ႇၸႂ်ႈတႆးလႄႈ ဢမ်ႇဢုပ်ႇလႆႈၼၼ်ႉ ဢမ်ႇလီဝႆႉဢေႃႈၶႃႈ။ ဢမ်ႇလီဝႆႉဢေႃႈ။ ၵွပ်ႈပိူဝ်ႈသင် ၶဝ်ၸိူဝ်းၼႆႉ ၶီႈၵိၼ်ၼိူဝ်ႁိူၼ်း ႁမ်ႉၶီႈၼိူဝ်လင်ၶႃး ဢၼ်ပိူၼ်ႈဝႃႈၼၼ်ႉၶႃႈၼႃႈ။ ၼႃႈ ဢၼ်ၼႆႉဢႃႈ ၶႃႈႁဝ်းဢမ်ႇပွင်ႇၸႂ်သေဢိတ်း။ ၵၢၼ်လုၵ်ႉၽိုၼ်ႉတႆး ႁဵတ်းမႃးပၢၼ်သိုပ်ႇပၢၼ် ၵူၼ်းလူင်တၢႆၵႂႃႇ ၵေႃႉသိုပ်ႇၵေႃႉ ႁဵတ်းၼႆယူႇတိၵ်းတိၵ်းၼၼ်ႉ ၶႃႈႁဝ်းဝူၼ်ႉပေႃးဢမ်ႇပွင်ႇႁႂ်ႈဢိတ်းယဝ်ႉဢႃႈ။ ပဵၼ်ၸိူင်ႉၶႃႈ ၼႂ်းၵၢၼ်ၽွမ်ႉႁူမ်ႈတႆးႁဝ်းၶႃႈၼၼ်ႉ တေမီးယူႇႁိုဝ် ဢမ်ႇမီးၼႆၼၼ်ႉ ၶႃႈႁဝ်းဢမ်ႇပွင်ႇ။ ၵူၺ်းၵႃႈ ဢၼ်ၶႃႈႁဝ်းဝူၼ်ႉလႆႈ မိူၼ်ၸိူင်ႉၼင်ႇဝႃႈ ႁဝ်းတေၸႂ်ယႂ်ႇၸုမ်းၶူဝ်းၶဵဝ်ၼႆႉ ယႃႇပေၸႂ်ယႂ်ႇၶႃႈ။ ၼႂ်းၸၢတ်ႈဢွၼ်ႇၼႂ်းပၢၼ်ၼႆႉၼၼ်ႉ တိုၼ်းမီးသင် ဢၼ် SSPP တေၸွႆႈထႅမ်ၵူၼ်းမိူင်းတႆးႁဝ်းၶႃႈလႄႈ တေႁဵတ်းၸွမ်းၼင်ႇပိူင်ပဵၼ်ၵူၼ်းမိူင်းတႆးႁဝ်းၶႃႈလႄႈ ၶႂ်ႈပဵၼ်ၼၼ်ႉ မၼ်းပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းမႆႈၼႆႉ တေတူၵ်းယူႇၼႂ်းၸုမ်းသိုၵ်းၶူဝ်းလၢႆးၸုမ်းလဵဝ်။ ၼိုင်ႈ ပိူၼ်ႈတေႁႃတၢင်းၽိတ်းၶူဝ်းလၢႆး၊ သွင် ပိူၼ်ႈတေႁႃၸုမ်းဢၼ်ယူႇပႃႈတႂ်ႈမၢၼ်ႈ ပဵၼ်ၸုမ်းၶီႈၶႃႈမၢၼ်ႈၼၼ်ႉ ႁႃတၢင်းၽိတ်းၸုမ်းၶူဝ်းလၢႆးယူႇတိၵ်းတိၵ်းၼၼ်ႉ။ မိူၼ်ၸိူင်ႉ ၸုမ်းပျီႇသူႉၸိတ်ႉၼႆႉ ပေႃးပဵၼ်ၽၢႆႇပၢင်ဝူၼ်ႉၶႃႈႁဝ်းတႄႉ ၶဝ်ယွမ်းႁဵတ်းၸွမ်းၶေႃႈၸီႉသင်ႇမၢၼ်ႈ။ ၵူၺ်းၵႃႈ ၶဝ်ဢမ်ႇၶႂ်ႈပေႃးၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ တေဢမ်ႇလႆႈယိပ်းၵွင်ႈ။ သင်ဝႃႈယိပ်းၵွင်ႈ ၼႂ်းဝၢၼ်ႈၼႆႉ ပဵၼ်ၸုမ်းပျီႇသူႉၸိတ်ႉၼႆယူႇၼၼ်ႉၼႆတႄႉ ၶႃႈႁဝ်းဝူၼ်ႉဝႃႈ လီလႆႈပူတ်းၵွင်ႈၶဝ်ပႅတ်ႈ ဢၼ်ႁူမ်ႈမၢၼ်ႈသေ ၶိုၼ်းတိုၵ်းသိုၵ်းတႆးႁဝ်းၶႃႈၼၼ်ႉၼႃႇ။ ပေႃးဝႃႈဢမ်ႇႁူမ်ႈမၢၼ်ႈသေ ၶိုၼ်းတိုၵ်းသိုၵ်းတႆးႁဝ်းၶႃႈတႄႉ ဢမ်ႇပဵၼ်သင်။ ဢၼ်ၼႆႉၶႃႈ။ ၶႃႈႁဝ်းမီးထႅင်ႈဢၼ်ၼိုင်ႈၶႃႈၼႃႇ။ ၵူၺ်းၵႃႈ လွင်ႈၼႆႉ ၶႃႈႁဝ်းတေၵႂႃႇဢၢၼ်ႇတူၺ်း ၽတ်းတူၺ်း ႁႂ်ႈမၼ်းတႅတ်ႈတႅတ်ႈတေႃးတေႃးယဝ်ႉ ၸင်ႇၵွႆႈဢဝ်မႃး ၽတ်းႁေႃးၼႄပီႈၼွင်ႉၶဝ်ၵႂႃႇၶႃႈၼႃႇ။ ၵွပ်ႈပိူဝ်ႈသင်ၼႆ ၶႃႈႁဝ်းၵေႃႈ ၵူဝ်မၼ်းၵႂႃႇတုမ်ႉတိူဝ်ႉၼႂ်းတပ်ႉသိုၵ်း လႄႈ ၵူဝ်မၼ်းၵႂႃႇပိုၼ်ၽႄႈၼႄလွင်ႈတၢင်းဢၼ်တီႈဝႃႈ ၵၢၼ်တႆး ႁဝ်းတေပိုတ်ႇၼႄတႆးၶိုၼ်းယူႇႁႃႉၼႆၼၼ်ႉ ၶႃႈႁဝ်းၵေႃႈ တေဝူၼ်ႉတူၺ်းၵွၼ်ႇ။ သင်ဝႃႈဢွၵ်ႇလႆႈ ၶႃႈႁဝ်းတေဢဝ်တၢင်ႇလူင်း၊ သင်ဝႃႈ ၶႃႈႁဝ်းၽတ်းႁေႃးထတ်းသၢင်တူၺ်းလီလီယဝ်ႉလႄႈ ဢမ်ႇပဵၼ်သင်ၼႆ ဢမ်ႇမီးတၢင်းၽိတ်းသင်ၼႆၼၼ်ႉ ၶႃႈႁဝ်းၸင်ႇၵွႆႈဢဝ်မႃးၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇၶႃႈၼႃႇ။ လွင်ႈတၢင်းၸိူဝ်းၼႆႉၼႆႉ ယွၼ်ႉတႆးဢမ်ႇမီးပၢႆးဝူၼ်ႉ ယွၼ်ႉတႆးဢမ်ႇမီးဢွၵ်းဢေႃလႄႈ ၸင်ႇလႆႈယူႇပႃႈတႂ်ႈၶီႈၶႃႈပိူၼ်ႈၸိူင်ႉၼႆၶႃႈၼေႃႈ။ လႄႈၵေႃႈ တေၶၢဝ်းယၢမ်းပွတ်းပွတ်းၼႆႉ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ။ ဝၼ်းတၢင်းၼႃႈ သင်ဝႃႈမီးၶၢဝ်းယၢမ်း တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။